မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇလဵပ်ႈႁဵၼ်းတူၺ်း ၵႃႈၶၼ်ၵွၵ်းသူး ဢၼ်ၶဝ်လႆႈသၢင်ႈဢွၵ်ႇမႃး ပုၼ်ႈတႃႇတေမွပ်ႈဢၢပ်ႈပၼ် ၼႂ်းတူင်ႇဝူင်းၵၢၼ်မၢၵ်ႇၼင် တႃႇႁႃႈၵွၵ်းသူး ဢၼ်မီးၵႃႈၶၼ်ၵႃႈလိူဝ်သေပိူၼ်ႈ ၼႂ်းတူင်ႇဝူင်းၵၢၼ်မၢၵ်ႇၼင်ၼႆႉ ၼႆၶႃႈဢေႃႈ။ လႄႈ ႁႃႈၵွၵ်းသူးၼႆႉၵေႃႈ ၶႃႈလႆႈယိပ်းဢဝ်မႃး ၵူႈၸၼ်ႉထၢၼ်ႈ ဢၼ်မီးၼႂ်းတူင်ႇဝူင်းၵၢၼ်မၢၵ်ႇၼင်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ၵႃႈၶၼ်ၵွၵ်းသူးၸိူဝ်းၼႆႉ ၶႃႈတေတႅၵ်ႈၼိူင်းၵၼ်တင်းငိုၼ်းတေႃႇလႃႇဢမေႇရိၵၢၼ်ႇလႄႈ ၼႂ်းၵွၵ်းသူးၸိူဝ်းၼႆႉ မီးၵႃႈၶၼ်ၵႃႈႁိုဝ်ၼႆ မိူဝ်ႈၼႆႉ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းၵၼ်တီႈၵွၵ်းသူးဢၼ်ထီႉႁႃႈ မိူၼ်ၸိူင်ႉၼင်ႇ UEFA Champions League ၵွၵ်းသူးဢၼ်ၼႆႉၵေႃႈ လႆႈဝႃႈပဵၼ်ၵွၵ်းသူးၸၼ်ႉယူးရူပ်ႉ ဢၼ်လၢႆးၵၢၼ်ယႂ်ႇလိူဝ်သေပိူၼ်ႈလႄႈ ပုၼ်ႈတႃႇတေၶႄႉၶဵင်ႇဢဝ်ထႅၼ်ႈၵွၵ်းသူးဢၼ်ၼႆႉၵေႃႈ တေလႆႈပဵၼ်ၸုမ်းတီႈဢၼ်ယူႇၼႂ်းၵုၼ်ယူးရူပ်ႉၼၼ်ႉၵူၺ်း။ ယဝ်ႉၵေႃႈ တေမႃးၼပ်ႉဢဝ်တႃႇ 36 ၸုမ်း ဢၼ်မီးၼမ်ႉၵတ်ႉလိူဝ်သေပိူၼ်ႈသေ ၶႄႉၶဵင်ႇၵၼ်ၵႂႃႇ ပဵၼ်ၶပ်ႉပဵၼ်တွၼ်ႈ တေႃႇပေႃးထိုင်လႆႈထႅၼ်ႈၵွၵ်းသူး။ လႄႈ ၸုမ်းဢၼ်ဢွင်ႇမၢၼ်လႆႈထႅၼ်ႈၵွၵ်းသူး ၼမ်လိူဝ်သေပိူၼ်ႈ ၼႂ်းလၢႆးၵၢၼ်ၼႆႉၵေႃႈ ပဵၼ်ၸုမ်း ရီးယႄးမတ်ႉတရိတ်ႉ လႆႈထိုင်ပဵၼ် 15 ပွၵ်ႈ။ လႄႈ ၵႃႈၶၼ်ၵွၵ်းသူး UEFA Champions League ၼႆႉၵေႃႈ ယူႇတီႈ 20,000 တေႃႇလႃႇဢမေႇရိၵၢၼ်ႇ ၼႆၶႃႈဢေႃႈ။ တေႃႇမႃးပဵၼ်ထႅၼ်ႈၵွၵ်းသူး ဢၼ်မီးၵႃႈၶၼ်ၵႃႈလိူဝ်သေပိူၼ်ႈ ဢၼ်ထီႉသီႇ ၼၼ်ႉၵေႃႈပဵၼ် ၵူဝ်ႇပႃႇ လီႇပႃႇတႃႇတူဝ်ႇရႅတ်ႉ။ ၵွၵ်းသူးဢၼ်ၼႆႉၵေႃႈ တေလႆႈဝႃႈပဵၼ်လၢႆးၵၢၼ်ဢၼ်ယႂ်ႇလိူဝ်သေပိူၼ်ႈ ၼႂ်းပွတ်းတွၼ်ႈၵုၼ်ဢမေႇရိၵႃႇတႃဝၼ်းတူၵ်း။ ၸုမ်းတီႈဢၼ်တေလႆႈၶဝ်ႈၶႄႉၶဵင်ႇႁိမ်ၵွၵ်းသူးဢၼ်ၼႆႉၵေႃႈ တေလႆႈပဵၼ်ၸုမ်းတီႈဢၼ်ယူႇၼႂ်းပွတ်းတွၼ်ႈၵုၼ်ဢမေႇရိၵၢၼ်ႇတႃဝၼ်းတူၵ်း ဢၼ်မီးၼမ်ႉၵတ်ႉလိူဝ်သေပိူၼ်ႈ တႃႇ 32 ၸုမ်းသေ ၶဝ်ႈၶႄႉၶဵင်ႇၵၼ်ၵႂႃႇ ပဵၼ်ၶပ်ႉပဵၼ်တွၼ်ႈသေ တေႃႇပေႃးထိုင်လႆႈထႅၼ်ႈၵွၵ်းသူးယဝ်ႉ။ ၵႃႈၶၼ်ၵွၵ်းသူး မိူၼ်ၸိူင်ႉၼင်ႇ ၵူဝ်ႇပႃႇ လီႇပႃႇတႃႇတူဝ်ႇရႅတ်ႉၼႆႉတႄႉ ယူႇတီႈ 100,000 တေႃႇလႃႇဢမေႇရိၵၢၼ်ႇ ၼႆၶႃႈဢေႃႈ။ တေႃႇမႃး ၵွၵ်းသူးဢၼ်မီးၵႃႈၶၼ်ၵႃႈလိူဝ်သေပိူၼ်ႈ ဢၼ်ထီႉသၢမ်ၼၼ်ႉၵေႃႈပဵၼ် FIFA Club World Cup။ ၵွၵ်းသူးဢၼ်ၼႆႉၵေႃႈ လႆႈမီးၵၢၼ်ပိၼ်ႇဢၼ်မႂ်ႇၶိုၼ်ႈမႃးသေ ၼႂ်းဢၼ်ၵဝ်ႇၼၼ်ႉၵေႃႈ တေပဵၼ်တူၼ်ႈၸိူင်ႉၼႆလႄႈ ၼႂ်းဢၼ်မႂ်ႇၼႆႉၵေႃႈ တေပဵၼ်ဢၼ်မူၼ်းၸိူင်ႉၼႆယဝ်ႉ။ ပုၼ်ႈတႃႇတေလႆႈၶဝ်ႈၶႄႉၶဵင်ႇႁိမ်ထႅၼ်ႈၵွၵ်းသူးဢၼ်ၼႆႉတႄႉ လိူၵ်ႈႁႃၸုမ်းတီႈဢၼ်မီးၼမ်ႉၵတ်ႉလိူဝ်သေပိူၼ်ႈ ယဝ်ႉၵေႃႈ ယၢမ်ႈလႆႈထႅၼ်ႈၵွၵ်းသူး ၼႂ်းထဝီပ်ႉၽႂ်မၼ်းသေ တႃႇ 32 ၸုမ်း မႃးၶႄႉၶဵင်ႇၵၼ်ၵႂႃႇ ပဵၼ်ၶပ်ႉပဵၼ်တွၼ်ႈ တေႃႇပေႃးထိုင်လႆႈထႅၼ်ႈၵွၵ်းသူးယဝ်ႉ။ မိူၼ်ၸိူင်ႉၼင်ႇ ထဝီပ်ႉဢေးသျႃးႁဝ်းၼႆႉၵေႃႈ တေမီးၸုမ်းမိူၼ်ၸိူင်ႉၼင်ႇ ဢုၼ်သၢၼ်ႁုၼ်ႇတႆး တူဝ်တႅၼ်းလိၵ်ႈမိူင်းၵူဝ်းရီးယႃးၸၢၼ်းၶဝ်လႄႈ ထႅင်ႈၸုမ်းၼိုင်ႈၼၼ်ႉၵေႃႈပဵၼ် ဢူႇရႃႇဝႃႉ ရႅတ်ႉတၢႆႇမွၼ်ႉ တူဝ်တႅၼ်းလိၵ်ႈမိူင်းၸပၢၼ်ႇ ၼႆၶႃႈဢေႃႈ။ ဝၢႆးသေမီးၵၢၼ်ပိၼ်ႇလႅၵ်ႈလၢႆႈၵွၵ်းသူးယဝ်ႉၼၼ်ႉၼႆ ၵၢၼ်ၶႄႉၶဵင်ႇၼၼ်ႉၵေႃႈ လႆႈမီးၵၢၼ်ပိၼ်ႇလႅၵ်ႈလၢႆႈၵႂႃႇလႄႈ တေဢဝ်ပီၼႃႈၼႆႉၵႂႃႇၵေႃႈ 4 ပီ ၸင်ႇတေၶႄႉၶဵင်ႇၵၼ်တေႃႇၼိုင်ႈပွၵ်ႈၵူၺ်းယဝ်ႉ ၼႆၶႃႈဢေႃႈ။ လႄႈ ၵႃႈၶၼ်ထႅၼ်ႈၵွၵ်းသူးဢၼ်ၼႆႉၵေႃႈ တူၵ်းယူႇတီႈ 150,000 တေႃႇလႃႇဢမေႇရိၵၢၼ်ႇ ၼႆယဝ်ႉၶႃႈ။ ၵမ်းၼႆႉၶႃႈ ၶႃႈမႃးတူၺ်းၵွၵ်းသူးဢၼ်ၵႃႈလိူဝ်သေပိူၼ်ႈ ဢၼ်ထီႉသွင် ၼၼ်ႉၵေႃႈပဵၼ် FIFA Ballon d'Or သူးမၢၵ်ႇၼင်ၶမ်းၼႆႉတႄႉ မွပ်ႈဢၢပ်ႈပၼ်ၽူႈလဵၼ်ႈဢၼ်မီးၼမ်ႉၵတ်ႉလိူဝ်သေပိူၼ်ႈ တႃႇၼႂ်း 1 ပီၼၼ်ႉလႄႈ ပုၼ်ႈတႃႇတေမွပ်ႈဢၢပ်ႈပၼ်သူးၽူႈလဵၼ်ႈမၢၵ်ႇၼင်ဢၼ်ၶိုၵ်ႉၶႅမ်ႉၼႆႉၵေႃႈ ဢမ်ႇလႆႈၸႅၵ်ႇၽႄဝႃႈပဵၼ်ၸၢဝ်းၶိူဝ်းသင် ၼႆၶႃႈ။ လႄႈ ၽူႈလဵၼ်ႈဢၼ်လႆႈႁပ်ႉသူးမၢၵ်ႇၼင်ၶမ်းၼႆႉၵႂႃႇၼမ်လိူဝ်သေပိူၼ်ႈၼၼ်ႉၵေႃႈပဵၼ် လီႇဢူဝ်ႇၼႄႇ မႅတ်ႉသီႇ ဢၼ်လႆႈၵႂႃႇထိုင်ပဵၼ်ၸဵတ်းပွၵ်ႈ ယဝ်ႉၵေႃႈပဵၼ်ၸၢဝ်းဢမေႇရိၵၢၼ်ႇတႃဝၼ်းတူၵ်း။ တေႃႇမႃးၵေႃႉထီႉသွင်ၼၼ်ႉၵေႃႈပဵၼ် ၶရိတ်ႉသတီႇယႃႇၼူဝ်ႇ ရူဝ်ႇၼႄႇတူဝ်ႇ လႆႈၵႂႃႇထိုင်ပဵၼ်ႁႃႈပွၵ်ႈ ၼႆႉၵေႃႈပဵၼ်ၸၢဝ်းယူးရူပ်ႉ။ ယဝ်ႉၵေႃႈ သူးၽူႈလဵၼ်ႈမၢၵ်ႇၼင်ဢၼ်မီးၸိုဝ်ႈဝႃႈ ပႃႇလူင်းတေႃးၼႆႉၵေႃႈ တူၵ်းယူႇတီႈၵႃႈၶၼ် 600,000 တေႃႇလႃႇဢမေႇရိၵၢၼ်ႇ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵွၵ်းသူးဢၼ်ၵႃႈလိူဝ်သေပိူၼ်ႈ ဢၼ်ထီႉၼိုင်ႈ ၼႂ်းတူင်ႇဝူင်းၵၢၼ်မၢၵ်ႇၼင်ၼႆႉ ၼၼ်ႉၵေႃႈပဵၼ် FIFA World Cup ဢမ်ႇၼၼ် ႁွင်ႉဝႃႈ သူးမၢၵ်ႇၼင်ၵမ်ႇၽႃႇ။ ၵွၵ်းသူး FIFA World Cup ၼႆႉ ပဵၼ်ၵွၵ်းသူးၸၼ်ႉၸိုင်ႈမိူင်းလႄႈ ဢမ်ႇဝႃႈပဵၼ်မိူင်းလႂ်ၵေႃႈယဝ်ႉ ပေႃးဝႃႈမီးၼမ်ႉၵတ်ႉၼႂ်းၸၼ်ႉထဝီပ်ႉၼၼ်ႉၵေႃႈ တိုၼ်းတေလႆႈၶဝ်ႈၵႂႃႇပႅတ်ႉၵမ်းသိုဝ်ႈ။ လႄႈ ၸိုင်ႈမိူင်းဢၼ်ယၢမ်ႈလႆႈ FIFA World Cup ၼမ်လိူဝ်သေပိူၼ်ႈၼၼ်ႉၵေႃႈ ပဵၼ်ၽရႃႇၸီး တီႈယၢမ်ႈလႆႈၵႂႃႇထိုင်ပဵၼ်ႁႃႈပွၵ်ႈ။ တေႃႇမႃးၵေႃႈပဵၼ်ၸိုင်ႈမိူင်းဢီႇတလီႇ လႄႈတင်းၸိုင်ႈမိူင်းၵျႃႇမၼီႇ ၼႆၶႃႈၼေႃႈ တီႈယၢမ်ႈလႆႈၵႂႃႇထိုင်ပဵၼ်သီႇပွၵ်ႈၸွမ်းၵၼ်။ လႄႈ ၵႃႈၶၼ်ၵွၵ်းသူး FIFA World Cup ဢမ်ႇၼၼ်ၵေႃႈ ႁွင်ႉဝႃႈ ၵွၵ်းသူးမၢၵ်ႇၼင်ၵမ်ႇၽႃႇၼႆႉၵေႃႈ တူၵ်းယူႇတီႈ 20 လၢၼ်ႉတေႃႇလႃႇဢမေႇရိၵၢၼ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ႁႃႈၵွၵ်းသူး ဢၼ်မီးၵႃႈၶၼ်ၵႃႈလိူဝ်သေပိူၼ်ႈ ၶႃႈလႆႈယုၵ်ႉဢဝ်မႃးၼႄ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ်။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၸိူင်ႉၼႆၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၽၢၵ်ႇတိတ်းတၢမ်းပၼ်ပႃး တင်းၶွင်ႇ ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈ ၼႆၶႃႈၼေႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။